သိုၵ်းမၢၼ်ႈ ဢဝ်ႁႅင်းသိုၵ်းတင်းၼမ် တိုၵ်းသိုၵ်းရၶႅင်ႇ AA။ တီႈၼႃႈသိုၵ်း ဢေႇယႃႇဝတီႇၼၼ်ႉ သိုၵ်းမၢၼ်ႈ ထႅမ်ႁႅင်းသိုၵ်းတင်းၼမ်တင်းလၢႆ ၸွမ်းလႅၼ်လိၼ်သိုၵ်းရၶႅင်ႇ AA ပွႆးတိုၵ်းသိုပ်ႇပဵၼ် ႁၢဝ်ႈႁၢဝ်ႈႁႅင်းႁႅင်း။ ၸွမ်းလႅၼ်လိၼ်မိူင်းရၶႅင်ႇ တိူင်းဢေႇယႃႇဝတီႇၼၼ်ႉ ငဝ်းလၢႆးၵၢၼ်သိုၵ်း ဢၼ်ပဵၼ်ယူႇၼႂ်းၵႄႈသိုၵ်းမၢၼ်ႈလႄႈ တပ်ႉသိုၵ်းရၶႅင်ႇ AA တိူဝ်းၶဵင်ႈၶႅင်မႃးသေ ၽၢႆႇသိုၵ်းမၢၼ်ႈၶဝ် ဢဝ်ႁႅင်းသိုၵ်းလႄႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း တင်းၼမ်တင်းလၢႆ သူင်ႇထႅမ်သႂ်ႇတီႈၼႃႈသိုၵ်းဢေႇယႃႇဝတီႇ ဢမ်ႇထၢတ်ႇဢမ်ႇဝၢႆး လႆႈႁူႉၸွမ်းၼင်ႇၼႆ။ ၼႂ်းၶၢဝ်းတၢင်းလၢႆဝၼ်းပူၼ်ႉမႃးၼႆႉ တပ်ႉသိုၵ်းလူင်ပွင်ၸိုင်ႈပွမ် သိုၵ်းမၢၼ်ႈၶဝ်ၼႆႉ လုၵ်ႉတီႈၸႄႈဝဵင်းလၢႆလၢႆတီႈ ၼႂ်းတိူင်းဢေႇယႃႇဝတီႇသေ တိူဝ်းသူင်ႇထႅမ်ဢဵၼ်ႁႅင်းၵူၼ်း ဢဵၼ်ႁႅင်းၶိူင်ႈၵွင်ႈၵၢင်ႇ ၸူးၼႃႈသိုၵ်းယူႇၼႆ လႆႈႁူႉတီႈသိုဝ်ႇၶၢဝ်ႇၶဝ် လၢတ်ႈၼႄၼင်ႇၼႆ။ ဝၢႆးလင်လိူၼ်ၸုၼ်ႇ 28 ဝၼ်းမႃးၼၼ်ႉ လုၵ်ႉတီႈၼႃႈသိုၵ်းဢေႇယႃႇဝတီႇသေ သိုၵ်းၶဝ်မွၵ်ႈ 300 ၵေႃႉၼၼ်ႉ ႁူၼ်ဢွၵ်ႇၶိုၼ်းယူႇ။ ဝၢႆးလင်ၼၼ်ႉ ဢဝ်ႁႅင်းသိုၵ်းထႅမ်သႂ်ႇထႅင်ႈ 50 ထႅမ်သႂ်ႇထႅင်ႈ 100 ႁဵတ်းၼၼ်မႃးယူႇတႃႇသေႇ။ ယၢမ်းလဵဝ် ႁႅင်းသိုၵ်းတင်းၼမ် သူင်ႇမႃးၼိုင်ႈပွၵ်ႈလႂ် မွၵ်ႈ 300 ၵေႃႉၼႆႉ သူင်ႇမႃးယူႇၶိူဝ်းၶိူဝ်းယႂ်ႇယႂ်ႇ။ မိူဝ်ႈလိူၼ်ၸူႇလၢႆႇ 4 ဝၼ်းၼၼ်ႉ ၵႃးသိုၵ်းလူင် 10 လမ်း ဢၼ်တၢင်ႇႁႅင်းသိုၵ်းမႃးတဵမ်ပိုၵ်းၼၼ်ႉ လုၵ်ႉတီႈဝဵင်းႁိၼ်းတႃႉ တႃႇတေဢွၵ်ႇၵႂႃႇတၢင်းၵိၼ်းၵေႃႉ မိူၼ်ၼၼ်ၼင်ႇၵဝ်ႇ တီႈပတွင်ႇၵေႃႈ ၵႃးသိုၵ်းလူင်ၵဝ်ႈလမ်း ဢၼ်ပႃးတင်းႁႅင်းသိုၵ်းမွၵ်ႈ 200 ၵေႃႉၼၼ်ႉ မုင်ႈၼႃႈၶိုၼ်ႈၵႂႃႇတၢင်းမျွၵ်ႉၸၢၼ်းၼႆ လႆႈႁူႉၼင်ႇၼႆ။ ၸုမ်းသိုၵ်းမၢၼ်ႈၶဝ်ၼႆႉ လုၵ်ႉတီႈတပ်ႉၵွင်ဢၼ်တင်ႈဝႆႉတီႈပတဵင်ႇၼၼ်ႉသေ ထႅမ်ႁႅင်းသိုၵ်းၸူး တပ်ႉမၢၵ်ႇလူင် 344 ဢမ်ႇၵႃး တီႈတၢင်းဝဵင်းလႄႇမျၢတ်ႈၼႃႇၼၼ်ႉၵေႃႈ တိူဝ်းႁႅင်းသိုၵ်းၶႂၢၵ်ႈၵႂႃႇယူႇဝႃႈၼႆ။ မိူၼ်ၼၼ်ၼင်ႇၵဝ်ႇ တွၼ်ႈတႃႇတေၵုမ်းၵမ်လႆႈ သဵၼ်ႈတၢင်းပတဵင်ႇမူင်ႇယႂႃႇၼၼ်ႉ ၸွမ်းသဵၼ်ႈတၢင်းၵေႃႈ ဢဝ်ႁႅင်းသိုၵ်းတင်းၼမ် ပၵ်းတပ်ႉယိုတ်းဢဝ်ၼႃႈတီႈဝႆႉၼႆ လႆႈႁူႉၸွမ်းၼင်ႇၼႆ။ လုၵ်ႉတီႈတႃႈႁိူဝ်းၸႅတ်ႉတွင်ႇၵျီး ဢၼ်လမ်ႇလွင်ႈတွၼ်ႈတႃႇၵၢၼ်သိုၵ်းသေ ထုၵ်ႇတင်ႈၸိုဝ်ႈႁွင်ႉဝႃႈ တႃႈႁိူဝ်းၽီတၢႆႁူင်ၼၼ်ႉသေ သိုၵ်းမၢၼ်ႈၶဝ် ထႅမ်သႂ်ႇၶိူင်ႈၵွင်ႈၵၢင်ႇ ၶဝ်ႈၼမ်ႉတၢင်းၵိၼ် မၢၵ်ႇမိုဝ်းၸိုၼ်းယၢမ်းလႄႈ ႁႅင်းၵူၼ်းဢမ်ႇထၢတ်ႇဢမ်ႇဝၢႆး။ တီႈတႃႈႁိူဝ်းၼၼ်ႉၵေႃႈ ၵူၼ်းမၢတ်ႇၸဵပ်း ဢၼ်လုၵ်ႉတီႈၼႃႈသိုၵ်း ဢၼ်ပွႆးတိုၵ်းပဵၼ်ႁၢဝ်ႈႁႅင်းၼၼ်ႉၵေႃႈ ၽႅဝ်ၶိုၼ်းမႃး ဢမ်ႇထၢတ်ႇဢမ်ႇဝၢႆးမိူၼ်ၵၼ်ၼႆယဝ်ႉ။ ၼႂ်းငဝ်းလၢႆးၼႃႈသိုၵ်းတႄႉ သိုၵ်းမၢၼ်ႈၶဝ် လႆႈထူပ်းၺႃးလွင်ႈတိူဝ်ႉ ၶိူၵ်ႈမၢတ်ႇၸဵပ်းသေ လႆႈပွႆႇၽႃႈသုမ်းပႅတ်ႈၵမ်ႈၽွင်ႈယူႇ။ ၼႂ်းဝၼ်းထီႉ 2 လႄႈ ဝၼ်းထီႉ 3 လိူၼ်ၸူႇလၢႆႇၼၼ်ႉ တပ်ႉပႂ်ႉယၢမ်းသိုၵ်းမၢၼ်ႈ တီႈပွႆႉ 227 ၼၼ်ႉ တပ်ႉသိုၵ်းရၶႅင်ႇ AA တိုၵ်းဢဝ်လႆႈ ဢွင်ႇဢွင်ႇမၢၼ်မၢၼ်ယဝ်ႉ။ လိူဝ်သေၼၼ်ႉ ပွႆးတိုၵ်းဢၼ်ပဵၼ်တၢင်းပိုၼ်ႉတီႈ ၵျွင်းလွႃႇၼၼ်ႉၵေႃႈ ၽၢႆႇသိုၵ်းမၢၼ်ႈ လႆႈတၢႆလႄႈ မၢတ်ႇၸဵပ်းတင်းၼမ်ၼႆယူႇ။ ယၢမ်းလဵဝ် ၼႃႈသိုၵ်းဢၼ်ပဵၼ်ပွႆးတိုၵ်း ပဵၼ်ႁၢဝ်ႈႁၢဝ်ႈႁႅင်းႁႅင်းယူႇၼၼ်ႉ တပ်ႉသိုၵ်းမၢၼ်ႈၶဝ် ဢဝ်မၢၵ်ႇလူင်ယူႇတီႈၵႆသေ ပိုတ်းယိုဝ်းယူႇ၊ ဢဝ်ၶိူင်ႈမိၼ်ၵႂႃႇပွႆႇမၢၵ်ႇတိုၵ်းတေႃးလႄႈ ဢဝ်တရူၼ်းသေ ၶဝ်ႈတိုၵ်းတေႃး ဢမ်ႇထၢတ်ႇဢမ်ႇဝၢႆး။ ယွၼ်ႉပိူဝ်ႈသိုၵ်းမၢၼ်ႈၶဝ် တိုၵ်းၶိုၼ်းႁၢဝ်ႈႁၢဝ်ႈႁႅင်းႁႅင်းသေ တိူဝ်းထႅမ်ႁႅင်းသိုၵ်းယူႇတိၵ်းတိၵ်းလႄႈ ငဝ်းလၢႆးၵၢၼ်သိုၵ်း ၸွမ်းလႅၼ်လိၼ်သိုၵ်းရၶႅင်ႇ ၸွမ်းၸႄႈဢေႇယႃႇဝတီႇၸိူဝ်းၼၼ်ႉၵေႃႈ တိုၵ်ႉသိုပ်ႇၶဵင်ႈၶႅင်ၵၢၼ်သိုၵ်း ႁၢဝ်ႈႁၢဝ်ႈႁႅင်းႁႅင်းယူႇ။ ယွၼ်ႉပိူဝ်ႈဝႃႈ ႁိူဝ်းသူင်ႇၶိူင်ႈၵမ်ႉၵႅမ် ၶွင်ႇသီႇသိုၵ်းမၢၼ်ႈၶဝ် ဢၼ်ၶိုၼ်ႈၵႂႃႇၸွမ်းသၢႆမႄႈၼမ်ႉၼၼ်ႉ ယိုဝ်းမၢၵ်ႇလူင်ၵႂႃႇ ၵူႈႁူးၵူႈတၢင်းလႄႈ တပ်ႉၸုမ်းဢၼ်လုၵ်ႉၽိုၼ်ႉသိုၵ်းမၢၼ်ႈၶဝ်ၼၼ်ႉ ၸင်ႇလႆႈယိုဝ်းတုမ်ႉတွပ်ႇၶိုၼ်း။ ႁိူဝ်းသူင်ႇၶိူင်ႈၵမ်ႉၵႅမ် ၶွင်သိုၵ်းမၢၼ်ႈၶဝ် ဢၼ်တေႃႉၶူဝ်းမႃး ၶိုၼ်ႈၵႂႃႇၸွမ်းမႄႈၼမ်ႉၶိၼ်းတုၼ်းသေ ယိုဝ်းမၢၵ်ႇလူင်ၵႂႃႇ ၵူႈႁူးၵူႈတၢင်းလႄႈ မူႇဝၢၼ်ႈတႃႇ 18 ဝၢၼ်ႈ ၼႂ်းၼႃႈလိၼ်ၵႃႇၼီႇ လႆႈဢွၼ်ၵၼ်ပၢႆႈ။ ဝၢၼ်ႈဝႃႇဝဵင်းဝႃႇ ၸိူဝ်းဢၼ်မီးႁိမ်းၽင်ႇၼမ်ႉၸိူဝ်းၼၼ်ႉ ႁႂ်ႈၽၢင်ႉၽေးၸုမ်းသိုၵ်းမၢၼ်ႈၼႆ ၵူၼ်းမိူင်းၼင်ႇၵၼ် ဢွၼ်ၵၼ်ပၼ်ၾၢင်ႉသတိၵၼ်။ လႆႈႁူႉၶၢဝ်ႇဝႃႈ ႁိူဝ်းသူင်ႇၶိူင်ႈၵမ်ႉၵႅမ်လႄႈ တေႃႉၶူဝ်းၶွင်သိုၵ်းမၢၼ်ႈၶဝ်ၼၼ်ႉ လတ်းၶဝ်ႈဝဵင်းမူင်ႇယႂႃႇ တိူင်းၸႄႈၵႅင်းသေ ၶိုၼ်ႈၵႂႃႇတၢင်းၼိူဝ် ၸွမ်းသၢႆမႄႈၼမ်ႉၶိၼ်းတုၼ်းလႄႈ ဢဝ်မၢၵ်ႇလူင်မၢၵ်ႇဢွၼ်ႇသေ ယိုဝ်းၵႂႃႇၵူႈၽၢႆႇၵူႈတၢင်း ၸူးဝၢၼ်ႈၸိူဝ်းဢၼ်မီးႁိမ်းၽင်ႇၼမ်ႉၸိူဝ်းၼၼ်ႉလႄႈ ၵူၼ်းမိူင်း 18 မူႇဝၢၼ်ႈ ဢၼ်မီးၸွမ်းသၢႆမႄႈၼမ်ႉၶိၼ်းတုၼ်း ၼႂ်းၼႃႈလိၼ်ၵႃႇၼီႇ လႆႈပၢႆႈၽေးသိုၵ်းယူႇၼႆယဝ်ႉ။ ႁိူဝ်းသူင်ႇၶိူင်ႈၵမ်ႉၵႅမ်လႄႈ တေႃႉဢဝ်ၶူဝ်းၶွင်ႇသီႇသိုၵ်းမၢၼ်ႈ ႁူမ်ႈတင်းႁိူဝ်းသိုၵ်း ဢၼ်တႄႇဢွၵ်ႇမႃးတီႈတႃႈလိူဝ်ႇ မိူဝ်ႈပၢႆလိူၼ်ၸုၼ်ႇပူၼ်ႉမႃးၼၼ်ႉ တင်းမူတ်းမီး 42 လမ်း ၽႅဝ်မႃးဝဵင်းမူင်ႇယႂႃႇသေ ႁိူဝ်း 26 လမ်း လုၵ်ႉတီႈမူင်ႇယႂႃႇသေ သိုပ်ႇၶိုၼ်ႈၵႂႃႇၸွမ်းမႄႈၼမ်ႉၶိၼ်းတုၼ်းလႄႈ မိူဝ်ႈၸူႇလၢႆႇ 6 ဝၼ်းၼၼ်ႉ ၽႅဝ်ၵႂႃႇၼႂ်းၼႃႈလိၼ်ၵႃႇၼီႇၼႆယဝ်ႉ။ ႁိူဝ်းသူင်ႇၶိူင်ႈၵမ်ႉၵႅမ်လႄႈ တေႃႉၶူဝ်းၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ မိူဝ်ႈယၢမ်းႁူဝ်ၶမ်ႈ လႆႈၵိုတ်းလိုဝ်ႈၼွၼ်းတီႈ ႁိမ်းႁွမ်းဝဵင်းၵႃႇၼီႇသေ ဢဝ်မၢၵ်ႇလူင်မၢၵ်ႇဢွၼ်ႇ ယိုဝ်းၵူႈၽၢႆႇၵူႈပႃႈၵူႈတၢင်း ၸွမ်းၽင်ႇၼမ်ႉလႄႈ ၵူၼ်းမိူင်း 14,000 ပၢႆ လင်ႁိူၼ်း 3,200 ပၢႆ လုၵ်ႉတီႈ 18 မူႇဝၢၼ်ႈ ဢၼ်မီးၽၢႆႇသၢႆႉၽၢႆႇၶႂႃ ၶွင်ၽင်ႇၼမ်ႉ ၼႃႈလိၼ်ၵႃႇၼီႇ လႆႈပၢႆႈၽေးသိုၵ်းၸူဝ်ႈၵႅပ်ႉယူႇၼႆ ၽူႈဢွၼ်ႁူဝ်ပၢင်ၼႄၵၢင်ၸႂ် ၼႃႈလိၼ်ၵႃႇၼီႇၵေႃႉၼိုင်ႈ ဢၼ်ပဵၼ် ၵူဝ်ႇပျေႃႉဢွင်ႇၼႅင်ႇ ဢဝ်တၢင်ႇဝႆႉၼိူဝ်ဢွၼ်ႇလၢႆးၼင်ႇၼႆ။ ၸုမ်းသိုၵ်းၼႆႉ ယၢမ်းၼမ်ႉၶိၼ်းတုၼ်းၶိုၼ်ႈၵူႈပွၵ်ႈ ၸႂ်ႉႁိူဝ်းသေ ၵႆႉသူင်ႇပၼ်ၶိူင်ႈလၢၵ်ႈၼၢၵ်ႈ မၢၵ်ႇမိုဝ်းၸိုၼ်းယၢမ်းလႄႈ ၶဝ်ႈၼမ်ႉတၢင်းၵိၼ် တႃႇတပ်ႉသိုၵ်းလႄႈ တပ်ႉပျေႃႇၸေႃးထီး ၸိူဝ်းမီးၸွမ်းသၢႆမႄႈၼမ်ႉၶိၼ်းတုၼ်းယဝ်ႉ။ ၽွင်းၶိုၼ်းလူင်းမႃးသမ်ႉ ၵႆႉလၵ်ႉဢဝ်ၶွင်ၵူၼ်းမိူင်း ဢၼ်ၶဝ်ၵူတ်ႇၶူၼ်ႉယႃႉသေ လၵ်ႉမႃးၸွမ်းဝၢၼ်ႈလႄႈၸွမ်းႁိူၼ်း ၶမ်းငိုၼ်း ၶူဝ်းတိုၼ်းသၽႃႇဝ ဢၼ်ၶုတ်းလႆႈ ႁူမ်ႈပႃး ၼႃႈလိၼ်ႁဵတ်းၶမ်းလႄႈသႅင် တီႈႁူမ်ႈမၢၵ်ႇလၢင်းလႄႈ ၽၢႆႇၼိူဝ်မႄႈၼမ်ႉၶိၼ်းတုၼ်းၸိူဝ်းၼၼ်ႉ ၶိုၼ်းတေႃႉလူင်းမႃးၼႆ ၵူၼ်းမိူင်းဢၼ်ယူႇသဝ်းၸွမ်းသၢႆမႄႈၼမ်ႉၶိၼ်းတုၼ်းၶဝ် လၢတ်ႈၼႄၼင်ႇၼႆ။ မိူဝ်ႈၸူႇလၢႆႇ 6 ဝၼ်း ၵၢင်ၼႂ် လုၵ်ႉတီႈတႃႈႁိူဝ်း ဢလူင်ႇမိၼ်းတွင်ႉ ဝဵင်းမုင်ႇယႂႃႇသေ ႁိူဝ်းၸုမ်းသိုၵ်းမွၵ်ႈ 28 လမ်း ၶိုၼ်ႈမႃးဢေႃႈ။ ပႃးၶိူင်ႈလၢၵ်ႈၼၢၵ်ႈ မၢၵ်ႇမိုဝ်းၸိုၼ်းယၢမ်းၶဝ် ၶဝ်ႈၼမ်ႉတၢင်းၵိၼ်ယူႇ လႆႈပိုတ်းယိုဝ်းၵႂႃႇ ၵူႈၽၢႆႇၵူႈပႃႈၵူႈတၢင်း ၸွမ်းဝၢၼ်ႈၸိူဝ်းမီးႁိမ်းႁွမ်းၸိူဝ်းၼၼ်ႉလူးၵွၼ်ႇ။ ငဝ်းလၢႆးလွင်ႈတိူဝ်ႉမၢတ်ႇၸဵပ်းလူႉလႅဝ် ၼႂ်းပိုၼ်ႉတီႈတႄႉ ႁဝ်းၶႃႈပႆႇလႆႈႁူႉၶႃႈ။ ၼႂ်းၶၢဝ်းယၢမ်းဢၼ်ၶဝ်လတ်းၵႂႃႇၼၼ်ႉတႄႉ လၢႆပၢႆၸူဝ်ႈၵႅပ်ႉၸိူဝ်းၼႆႉၵေႃႈမီးဢေႃႈ။ ယၢမ်းၼႆႉ ႁိူဝ်းၸိူဝ်းၼၼ်ႉ ၽႅဝ်ၵႂႃႇၼႂ်းၼႃႈလိၼ်ၵႂႃႇၼီႇသေ ပၼ်ၶဝ်ႈၼမ်ႉတၢင်းၵိၼ်ၸူးၸုမ်းသိုၵ်းဢၼ်မီးႁိမ်းဝဵင်းၵႂႃႇၼီႇသေ ၶုတ်းလုၵ်းၼွၼ်းၶၢမ်ႈဝႆႉဢေႃႈ။ ၽႅဝ်ၵႂႃႇထိုင်ပွတ်းၼိူဝ်ဝဵင်းႁူမ်ႈမၢၵ်ႇလၢင်းပုၼ်ႉယဝ်ႉ လုၵ်ႉတီႈၼၼ်ႈသေ သမ်ႉၶိုၼ်းတေႃႉဢဝ်ၶူဝ်းၶွင်မႃးၼမ်ဢေႃႈ။ တူဝ်ယၢင်ႇမၼ်း တေႃႉသႅင်ၵူႈပီဢေႃႈ ၼႆ ၽူႈမီးပုၼ်ႈၽွၼ်း ၶွမ်ႇမတီႇပၢင်ၼႄၵၢင်ၸႂ် ဝၢၼ်ႈၸိူဝ်းမီးၽင်ႇမႄႈၼမ်ႉၶျိၼ်းတုၼ်း ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၸုမ်းသိုၵ်းမၢၼ်ႈၸိူဝ်းၼႆႉ ၼႂ်းပီပူၼ်ႉမႃးၸိူဝ်းၼၼ်ႉၵေႃႈ ၵႂႃႇမႃးၶိုၼ်ႈလူင်းၸွမ်းသၢႆမႄႈၼမ်ႉၶျိၼ်းတုၼ်းၵူႈပွၵ်ႈ ဢဝ်မၢၵ်ႇလူင်သေ ပိုတ်းယိုဝ်းၵူႈၽၢႆႇၵူႈပႃႈၵူႈတၢင်း ၸူးဝဵင်းဝၢၼ်ႈၸိူဝ်းဢၼ်မီးႁိမ်းၽင်ႇၼမ်ႉ ပွႆႇမၢၵ်ႇပွမ်း ဢဝ်ႁိူဝ်းၸၢပ်ႈၽင်ႇၵိုတ်းလိုဝ်ႈသေ ၶဝ်ႈၵႂႃႇၼႂ်းဝဵင်းဝၢၼ်ႈလႄႈ ယႃႉသွၵ်ႈဢဝ်ၶူဝ်းၵူၼ်းမိူင်း ၸုတ်ႇၽဝ်ၶႃႈႁႅမ်ၵူၼ်းမိူင်း ၸိူဝ်းဢၼ်ၶဝ်ထူပ်းႁၼ်ၸိူဝ်းၼၼ်ႉ ၵႆႉလႆႈပူၼ်ႉပႅၼ်ႁၼ်ၺႃးၼင်ႇၼႆ။ ႁိူဝ်းသိုၵ်းဢၼ်ၶိုၼ်ႈမႃးယူႇယၢမ်းၼႆႉၵေႃႈ ၸၢင်ႈပူၼ်ႉပႅၼ်ႁဵတ်းၶဵၼ်ၶႃႈႁႅမ်ၵူၼ်းမိူင်း ၸုတ်ႇၽဝ်ၸိူဝ်းၼႆႉလႄႈ ၵူၼ်းမိူင်းၸိူဝ်းယူႇသဝ်းၸွမ်းၽင်ႇၼမ်ႉ ၶႂ်ႈႁႂ်ႈၽၢင်ႉသတိ ၽေးၸုမ်းသိုၵ်းမၢၼ်ႈၶဝ်ၼႆ ၵူၼ်းပိုၼ်ႉတီႈၼင်ႇၵၼ် တိုၵ်းသူၼ်းၵၼ်ဝႆႉၼင်ႇၼႆ။ မိူဝ်ႈၸူႇလၢႆႇ 6 ဝၼ်းၼၼ်ႉ သိုၵ်းလုၵ်ႉၽိုၼ်ႉၶဝ် လႆႈဢဝ်မၢၵ်ႇ 13 လုၵ်ႈ ယိုဝ်းသႂ်ႇႁိူဝ်းသူင်ႇၶိူင်ႈၵမ်ႉထႅမ်သိုၵ်းမၢၼ်ႈၶဝ် ဢၼ်ၶဝ်ႈမႃးၼႂ်းၼႃႈလိၼ်ၵႂႃႇၼီႇသေတႃႉ ယွၼ်ႉဢဵၼ်ႁႅင်းမၢၵ်ႇဢၼ်တပ်ႉသိုၵ်းလုၵ်ႉၽိုၼ်ႉၸႂ်ႉၼၼ်ႉ ဢမ်ႇၵုမ်ႇထူၼ်ႈလႄႈ ဢမ်ႇၸၢင်ႈႁဵတ်းႁႂ်ႈႁိူဝ်းၸိူဝ်းၼၼ်ႉ လူမ်ႉၸူမ်လူႉလႅဝ်လႆႈၼႆ ၽူႈမီးပုၼ်ႈၽွၼ်းတပ်ႉၵႅတ်ႇၶႄၵူၼ်းမိူင်း တွင်းမဵဝ်းသႅတ်ႉ ဢၼ်တပ်ႉတင်ႈတီႈၸႄႈဝဵင်းၵႃႇၼီႇၵေႃႉၼိုင်ႈ လၢတ်ႈၼႄတီႈ MFP ဝႃႈၼင်ႇၼႆ။ လႆႈပိုတ်းယိုဝ်းတိူဝ်ႉမႅၼ်ႈသေတႃႉ ယွၼ်ႉဢမ်ႇၸႂ်ႈၶိူင်ႈမၢၵ်ႇႁႅင်းယႂ်ႇလႄႈ ႁဝ်းၶႃႈဢမ်ႇၸၢင်ႈလႆႈယိူင်းမၢႆဢၼ်ၶႂ်ႈလႆႈၼၼ်ႉမီးယူႇဢေႃႈ။ ၼႂ်းၵႃႈႁိူဝ်းသူင်ႇၶိူင်ႈၵမ်ႉထႅမ်လႄႈ တေႃႉၶူဝ်းၶွင်ၸုမ်းသိုၵ်းတင်းမူတ်း 42 လမ်းၼၼ်ႉ 20 လမ်းပၢႆတႄႉ ၶိုၼ်ႈၵႂႃႇၸွမ်းသၢႆမႄႈၼမ်ႉၶျိၼ်းတုၼ်းယဝ်ႉသေတႃႉ တႃႇႁိူဝ်းဝဵင်းမုင်ႇယႂႃႇၼၼ်ႉၵေႃႈ ႁိူဝ်း 20 လမ်းသမ်ႉ တိုၵ်ႉၵိုတ်းဝႆႉယူႇလႄႈ ၸၢင်ႈပဵၼ်လႆႈတႃႇတေတေႃႉပၼ် တွင်ႇလႅင်ၶွင်ၶႄႇ ဢၼ်ၵိုတ်းလိူဝ်ဝႆႉ တီႈတႃႈႁိူဝ်းမုင်ႇယႂႃႇၼၼ်ႉႁိုဝ် ဢမ်ႇၼၼ်ၵေႃႈ တေသိုပ်ႇၶိုၼ်ႈၵႂႃႇ ဢမ်ႇၶိုၼ်ႈၵႂႃႇ ဢၼ်ဝႃႈၼၼ်ႉ ပႆႇလႆႈႁူႉ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ မိူင်းၶႄႇထူပ်းၽေး ၽၢႆၵူၼ်ႇၼမ်ႉထူမ်ႈသေဢမ်ႇၵႃး ထူပ်းပႃးၽေးလူမ်းလႅင်ႉလူင်။ မိူင်းၶႄႇတီႈမိူင်းႁူင်ႇပေႇၼၼ်ႉ ထူပ်းၽေးလူမ်းလႅင်ႉလူင် မီးၵူၼ်းလူႉသၢႆၸႂ်ၵႂႃႇ 12 ၵေႃႉလႄႈ မီးၵူၼ်းမၢတ်ႇၸဵပ်း 330 ပၢႆ။ ၶၢဝ်ႇၽေးၽၢႆၵူၼ်ႇၼမ်ႉထူမ်ႈ ငူးလွတ်ႈဢွၵ်ႇၸိူဝ်းၼၼ်ႉ တိုၵ်ႉယဝ်ႉၵႂႃႇၵူၺ်း ၵမ်းၼႆႉသမ်ႉထူပ်းၽေးလူမ်းလႅင်ႉလူင်။ မိူဝ်ႈဝၼ်းထီႉ 6 လိူၼ်ၸူႇလၢႆႇ ယၢမ်းႁူဝ်ၶမ်ႈၼၼ်ႉ တီႈမိူင်းၶႄႇႁူင်ႇပေႇၼၼ်ႉ ၺႃးၽေးလူမ်းလႅင်ႉလူင်သေ ႁိူၼ်းယေးလူႉၵွႆ မီးၵူၼ်းလူႉတၢႆ တေႃႈလဵဝ်တႄႉ တိုၵ်ႉထူပ်းႁၼ် 12 ၵေႃႉ ၵူၼ်းမၢတ်ႇၸဵပ်းထႅင်ႈ 330 ပၢႆ ၵူၼ်းလူႉတၢႆ တေၸၢင်ႈၼမ်လိူဝ်ၼၼ်ႉထႅင်ႈယူႇ ယွၼ်ႉပိူဝ်ႈဝႃႈ ပႆႇလႆႈႁူႉႁူဝ်ယွႆႈမၼ်းတႅတ်ႈတေႃး။ ၸွမ်းၼင်ႇၶၢဝ်ႇၽေးဢၼ်တရၢႆႇလုမ်ႈၾႃႉ ပိုၼ်ၽၢဝ်ႇဝႆႉၼၼ်ႉဝႃႈ ယွၼ်ႉလူမ်းလႅင်ႉမုၼ်ႇသၼ်ႇသၢႆ ထူဝ်ႇၼႃႇတူဝ်ႇ ဢၼ်ႁႅင်းတႄႉႁႅင်းဝႃႈၼၼ်ႉ ပဝ်ႇထွင်ႉသႂ်ႇမိူင်းႁူႇပေႇ ဢၼ်မီးၼႂ်းမိူင်းၶႄႇၼၼ်ႉလႄႈ ႁဵတ်းႁႂ်ႈၵူၼ်းလူႉတၢႆ 12 ၵေႃႉသေ မၢတ်ႇၸဵပ်းၵႂႃႇ 331 ၵေႃႉ ၵူၼ်းလူႉတၢႆတႄႉ တေၸၢင်ႈၼမ်လိူဝ်သေၼၼ်ႉဝႃႈၼႆ။ လွင်ႈၼႆႉၵေႃႈ လႆႈပဵၼ်ၵႂႃႇ မိူဝ်ႈဝၼ်းထီႉ 6 လိူၼ်ၸူႇလၢႆႇ ယၢမ်းႁူဝ်ၶမ်ႈၼၼ်ႉ လူမ်းလႅင်ႉလူင် မုၼ်ႇသၼ်ႇသၢႆ ဢၼ်ႁႅင်းလူင်ႁႅင်းလၢင်ၼၼ်ႉ လႆႈပဝ်ႇထွင်ႉသႂ်ႇ ဝဵင်းႁွင်ႇၵၢၼ်းလႄႈ ဝဵင်းဢွတ်ႉၵဵဝ်း ၼႂ်းၸိုင်ႈမိူင်းႁူင်ႇပေႇသေ ႁဵတ်းႁႂ်ႈၵူၼ်းလူႉတၢႆ 12 ၵေႃႉ။ ႁႅင်းလူမ်းၼၼ်ႉ မီးထိုင်ၸၼ်ႉ EF4 ၼႆ ၶၢတ်ႈတူၺ်းဝႆႉၼင်ႇၼၼ်ဢေႃႈ။ ယၢမ်းလဵဝ် ၽူႈမီးပုၼ်ႈၽွၼ်းၵူၼ်းမိူင်းၶႄႇၶဝ် တိုၵ်ႉသိုပ်ႇႁဵတ်းၵၢၼ်ၸွႆႈထႅမ်ယူႇသေ ၵူၼ်းလူႉတၢႆၼႆႉ တေၸၢင်ႈၼမ်လိူဝ်သေၼႆႉယူႇဝႃႈၼႆ။ လွင်ႈၽေးသၽႃႇဝပွၵ်ႈၼႆႉ ႁဵတ်းႁႂ်ႈၵူၼ်းလူႉတၢႆၼမ်လိူဝ်ပိူၼ်ႈ ၼႂ်းၶၢဝ်းတၢင်း 10 ပီပၢႆဝၢႆးသေ လွင်ႈလူမ်းလႅင်ႉဢၼ်ယဝ်ႉၵႂႃႇတီႈဝဵင်းၽူႇၼိင်း မိူင်းၶႄႇၼၼ်ႉဝႃႈၼႆ။ ၵူၼ်းမိူင်းဢမ်ႇလႆႈႁူႉသင်ၸွမ်း ၵူၺ်းၼႃႇ သိုၵ်းၶၢင်တီႉၺွပ်း ႁူဝ်ၼႃႈၸုမ်းၵႃႈ ၾိင်ႈငႄႈတႆးလႅင် ထုင်ႉၼွင်လူင် ဢိၼ်းတေႃႇၵျီး။ ၼႂ်းဝၼ်းထီႉ 6၊ 7 လိူၼ် 2026 ၸုမ်းသိုၵ်းၶၢင် KIA တီႉၺွပ်းဢဝ် ႁူဝ်ၼႃႈၸုမ်းၵႃႈ ၾိင်ႈငႄႈတႆးလႅင် သွင်ၵေႃႉလႄႈ ၵူၼ်းဝၢၼ်ႈတင်းၼမ် ထုင်ႉၼွင်လူင် ဢိၼ်းတေႃႇၵျီး ၸႄႈတွၼ်ႈမိူင်းယၢင်းၼႆယဝ်ႉ။ လႆႈႁူႉၸွမ်းၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၵူၼ်းပိုၼ်ႉတီႈလၢတ်ႈၼႄတီႈသိုဝ်ႇၶၢဝ်ႇတႆးလႅင်ဝႃႈ ၵူၼ်းၸိူဝ်းထုၵ်ႇတီႉၺွပ်းၼၼ်ႉ တေပဵၼ် ပၢင်ယုၼ်ႉယီႇလႄႈ လုင်းၸၢႆးဝုၼ်းၸေႃႇ ၸုမ်းၵႃႈၾိင်ႈငႄႈတႆးလႅင် ဢိၵ်ႇတင်းၵူၼ်းဝၢၼ်ႈ ဝၢၼ်ႈၼမ်ႉမီးလမ် ထႅင်ႈလၢႆလၢႆၵေႃႉၼႆယဝ်ႉ။ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ သိုၵ်းၶၢင်ၶဝ်တီႉၺွပ်းပႃး ပၢင်ယုၼ်ႉယီႇလႄႈ လုင်းၸၢႆးဝုၼ်းၸေႃႇ ဝၢၼ်ႈၼမ်ႉမီးလမ်ၵႂႃႇ ဢၼ်ဝႃႈၼၼ်ႉ ၸႂ်ႈတႄႉဢေႃႈ။ သမ်ႉႁွင်ႉၵႂႃႇပႃးထႅင်ႈ ၵူၼ်းဝၢၼ်ႈလၢႆလၢႆၵေႃႉသေ တၢင်ႇၵႃးၵႂႃႇ။ လႆႈႁူႉဝႃႈ ၵႂႃႇဝႆႉတၢင်းဝၢၼ်ႈၺွင်ႇပိၼ်ႇပုၼ်ႉၼႆၶႃႈဢေႃႈ။ ဢမ်ႇပၼ်ၽႂ်ၶဝ်ႈၵႂႃႇထူပ်းၶဝ်ၶႃႈဝႃႈ။ လွင်ႈဢၼ်သိုၵ်းၶၢင်တီႉၺွပ်းဢဝ် ႁူဝ်ၼႃႈၸုမ်းၵႃႈၾိင်ႈငႄႈတႆးလႅင် ဢိၵ်ႇတင်းၵူၼ်းထုင်ႉဢိၼ်းတေႃႇၵျီးၵႂႃႇၼင်ႇၼႆၼႆႉ ပဵၼ်ယွၼ်ႉၵွပ်ႈသင် ၵွပ်ႈလွင်ႈသင်လႄႈ ၶဝ်တေၺွပ်းၵႂႃႇ ဢၼ်ဝႃႈၼၼ်ႉ ဢမ်ႇပႆႇလႆႈႁူႉၸွမ်း။ ၵူၼ်းဝၢၼ်ႈသိုပ်ႇလၢတ်ႈဝႃႈ ၺွပ်းၵႂႃႇယွၼ်ႉသင် ဢၼ်ဝႃႈၼၼ်ႉ ဢမ်ႇလႆႈႁူႉၸွမ်းၶႃႈ။ ၶႄႉထၢင်ႇပဵၼ်လွင်ႈဢၼ်သိုၵ်းတႆးလႅင် သိမ်းဢဝ်တပ်ႉၶဝ် မိူဝ်ႈၵမ်းပူၼ်ႉပုၼ်ႉၶႃႈယဝ်ႉ။ ၶဝ်ဢမ်ႇပဵင်းပေႃးၸႂ်သေ ၺွပ်းၵႂႃႇၶႃႈယဝ်ႉ။ ပေႃးတေလၢတ်ႈဝႃႈ ၵွပ်ႈလွင်ႈၼႆႉၼႆၵေႃႈ ဢမ်ႇၵဵဝ်ႇၵၼ်သင်ၶႃႈလူး။ ၶဝ်ပဵၼ်ၸုမ်းၵႃႈၸၢတ်ႈလၢႆလၢႆၵူၺ်းၼႃႇ။ ၶဝ်ႁဵတ်းၵၢၼ်လိၵ်ႈလၢႆးပၢႆပေႇ ၵႃႈၵႃႈဝႅၼ်ဝႅၼ်ၼႆ ႁူႉၵၼ်ယူႇၶႃႈလူး။ ယွၼ်ႉသင်ၺွပ်း ဢၼ်ဝႃႈၼၼ်ႉ ဢမ်ႇႁူႉၶႃႈ လၢတ်ႈၼႄၼင်ႇၼႆ။ ပူၼ်ႉမႃးမိူဝ်ႈဝၼ်းထီႉ 2၊ 7 လိူၼ်ၼၼ်ႉ သၢႆသိုၵ်းသိူဝ်ၽိူၵ်ႇ တပ်ႉသိုၵ်းတႆးလႅင် လႆႈၶဝ်ႈတိုၵ်းသိမ်းဢဝ် တပ်ႉသိုၵ်းၶၢင် ဢၼ်ပဵၼ်တပ်ႉလူင်တူင်း ၼၼ်ႉပတႄး ထုင်ႉၼွင်လူင် ၸႄႈတွၼ်ႈမိူင်းယၢင်းၼၼ်ႉ ၵမ်ႈၽွင်ႈယူႇ။ ပၢင်ႇယုၼ်ႇယီႇ လႄႈ လုင်းၸၢႆးဝုၼ်းၸေႃႇ ဢိၵ်ႇတင်းၵူၼ်းဝၢၼ်ႈ ၸိူဝ်းထုၵ်ႇၺႃးတီႉၺွပ်းၵႂႃႇယၢမ်းလဵဝ် ထုၵ်ႇၺႃးၵုမ်းၶင်တူဝ်ဝႆႉယူႇတီႈၶွၵ်ႈၺွင်ႇပိၼ်ႇ။ ပူၼ်ႉမႃးၼႂ်းလိူၼ်ၸုၼ်ႇ 2025 ၼၼ်ႉၵေႃႈ သိုၵ်းၶၢင်တီႉၺွပ်းဢဝ် လုင်းၸၢႆးၸိင်ႇလုၼ်ႇဢူး ႁူဝ်ပဝ်ႈၵေႃလိၵ်ႈလၢႆးၾိင်ႈငႄႈတႆးလႅင် ဢိၵ်ႇတင်းၵူၼ်းဝၢၼ်ႈၵုင်းမၢၵ်ႇၼႃႉၵႂႃႇမိူၼ်ၵၼ်။ ထုင်ႉၼွင်လူင် ဢမ်ႇၼၼ် ၼွင်မႄႈမၢႆႈ ၸႄႈတွၼ်ႈမိူင်းယၢင်းၼႆႉ ၵမ်ႈၼမ်တေပဵၼ်ၸၢဝ်းတႆးလႅင်ယူႇသဝ်းတင်းၼမ်သေ ၸၢဝ်းၶၢင်လႄႈမၢၼ်ႈၵေႃႈ တေမီးယူႇၵမ်ႈၽွင်ႈၼႆယဝ်ႉ။ တၢင်းႁၵ်ႉပေႃႈ လွင်ႈမႆႈၸႂ်ပေႃႈ ဢၼ်ဝႃႈၼၼ်ႉ ၸွင်ႇမိူၼ်ၼႆၵူႈၵေႃႉယူႇၶႃႈႁႃႉ။ ၼင်ႇႁိုဝ်ၵေႃႉပဵၼ်လုၵ်ႈၸၢႆး တေဢမ်ႇဢၢႆပိူၼ်ႈၼၼ်ႉ ပေႃႈလႆႈၵႂႃႇသၵ်းလၢႆး ႁႂ်ႈမိူၼ်ၼင်ႇလုၵ်ႈၸၢႆးဝႃႈၼႆ။ လွင်ႈၼႆႉတႄႉၵေႃႈ လႆႈပဵၼ်ၵႂႃႇတီႈၼွၵ်ႈမိူင်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵေႃႉပဵၼ်လုၵ်ႈၸၢႆးၼၼ်ႉ ၸဵမ်မိူဝ်ႈၵိူတ်ႇမႃး လႆႈပႃးမႃးပႃးၸွမ်း မၢႆဢၼ်ယႂ်ႇယႂ်ႇ ၵိုၵ်းမႃးတီႈပဵမ်ႉတွင်ႉၼႆၶႃႈ။ ၵူၺ်းၼႃႇ ၽွင်းမိူဝ်ႈဢၼ်ၵေႃႉပဵၼ်လုၵ်ႈၸၢႆး တေၵႂႃႇလူၺ်းၼမ်ႉ တေၵႂႃႇလဵၼ်ႈၼမ်ႉၸိူဝ်းၼၼ်ႉၵေႃႈ ဢမ်ႇပေႃးႁတ်းထွတ်ႇသိူဝ်ႈၶူဝ်းတႄႉတႄႉၼႆၶႃႈ။ ယွၼ်ႉပိူဝ်ႈဝႃႈ ၵူဝ်တႆးၵေႃႉႁၼ်သေ ၵူဝ်တႆးၵေႃႉၵိူဝ်ႉလဵၼ်ႈၸိူဝ်းၼႆႉ။ ၵေႃႉပဵၼ်ပေႃႈ ဢၼ်ၸိုဝ်ႈႁွင်ႉဝႃႈ ၶေႇတိၵ်ႉၼၼ်ႉၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ်သေ လႆႈထၢႆႇၶႅပ်းႁၢင်ႈမၢႆလုၵ်ႈၸၢႆးမၼ်း ဢၼ်ယႂ်ႇယႂ်ႇၼၼ်ႉသေ သူင်ႇၵႂႃႇတီႈလၢၼ်ႉ တွၼ်ႈတႃႇတေသၵ်းလၢႆး ႁႂ်ႈမိူၼ်ၼင်ႇမၢႆဢၼ်တီႈလုၵ်ႈၸၢႆးမီးဝႆႉၼၼ်ႉၼႆဢေႃႈ။ ၽွင်းမိူဝ်ႈဢၼ်ၵေႃႉပဵၼ်ပေႃႈ ၶေႇတိၵ်ႉၼၼ်ႉ ၵႂႃႇသၵ်းလၢႆးၸိုင် ယွၼ်ႉပိူဝ်ႈဝႃႈ ဢမ်ႇယၢမ်ႈသမ်းလၢႆးသေပွၵ်ႈလႄႈ ပဵၼ်ဢၼ်ၸဵပ်းတႄႉၸဵပ်းဝႃႈၼႆၶႃႈ။ ၽွင်းမိူဝ်ႈဢၼ်ၵူၼ်းသမ်းလၢႆးၶဝ် တိုၵ်ႉသမ်းသဵၼ်ႈမၼ်းယဝ်ႉၵူၺ်းၼၼ်ႉ မၼ်းၸၢႆးယူႇဝႃႈယဝ်ႉယဝ်ႉၼႆသေ ထိုင်ဝႃႈထၢမ်ၵူၼ်းသၵ်းလၢႆးၸိုင် ၵူၼ်းသၵ်းလၢႆးၵေႃႈတွပ်ႇဝႃႈ တိုၵ်ႉယဝ်ႉသဵၼ်ႈမၼ်းၵူၺ်း သမ်ႉဢမ်ႇပႆႇလႆႈလူင်းသီ။ ဢွင်ႈတီႈပဵမ်ႉၼႆႉ သင်ဝႃႈပဵၼ်ၵူၼ်းဢၼ်ယၢမ်ႈသမ်းလၢႆးၼႆ တေႁူႉၵၼ်ယူႇၶႃႈၼေႃႈ ဝႃႈပဵၼ်ဢွင်ႈတီႈဢၼ်ၸဵပ်းတႄႉတႄႉဝႃႈဝႃႈတီႈၼိုင်ႈ။ သမ်ႉဝႃႈၸဵပ်းၼႆသေတႃႉၵေႃႈ တွၼ်ႈတႃႇၵေႃႉပဵၼ်လုၵ်ႈ တေဢမ်ႇလႆႈဢၢႆပိူၼ်ႈ တေလႆႈမၼ်ႈၸႂ်ၼိူဝ်တူဝ်ၸဝ်ႈၵဝ်ႇၼၼ်ႉ ၵေႃႉပဵၼ်ပေႃႈၵေႃႈ ယိူၼ်ႉၵၼ်သေ သၵ်းတေႃႇပေႃးယဝ်ႉ။ သမ်းဝၼ်းလဵဝ်ၵူၺ်း ဢမ်ႇယဝ်ႉလႆႈၼႆၶႃႈ၊ တေလႆႈသမ်းတႃႇၶၢဝ်းယၢမ်း 42 ၸူဝ်ႈမူင်း ၸင်ႇၵွႆႈယဝ်ႉလႆႈ။ ဝၢႆးသေၵေႃႉပဵၼ်ပေႃႈ သမ်းလၢႆးယဝ်ႉၼၼ်ႉ ၸင်ႇၸူးဢဝ်လုၵ်ႈၸၢႆးမၼ်းသေ ၵႂႃႇလူၺ်းၼမ်ႉ။ ၽွင်းမိူဝ်ႈဢၼ်ပေႃႈထွတ်ႇသိူဝ်ႈၼၼ်ႉၵေႃႈ လုၵ်ႈၸၢႆးၸင်ႇႁၼ်သေ ထၢမ်ပေႃႈဝႃႈ ဢၼ်ၼႆႉပဵၼ်ဢၼ်တႄႉမၼ်းၶႃႈႁႃႉ။ ၵေႃႉပဵၼ်ပေႃႈၵေႃႈ တွပ်ႇဝႃႈ ၸႂ်ႈယဝ်ႉဝႃႈၼႆသေ လုၵ်ႈၸၢႆးမၼ်း မႃးလုပ်ႇလုပ်ႇၵမ်းၵမ်းတႄႉယူႇ။ လုၵ်ႈၸၢႆးမၼ်းၵေႃႈ ပဵၼ်ဢၼ်မီးတၢင်းသိူဝ်းတႄႉတႄႉၼႆၶႃႈ။ ဝၢႆးသေၼၼ်ႉၵေႃႈ ၵူႈဝၼ်းၵူႈဝၼ်းၼၼ်ႉ လုၵ်ႈၸၢႆးမၼ်း ၵႆႉၵႆႉယွၼ်းတူၺ်းႁွႆးသၵ်းပေႃႈၶဝ်ယူႇ။ သင်ပဵၼ်ပီႈၼွင်ႉၶဝ်ၶႃႈလူး တွၼ်ႈတႃႇလုၵ်ႈလၢင်းတူဝ်ၸဝ်ႈၵဝ်ႇ တေမီးလွင်ႈမၼ်ႈၸႂ် တေဢမ်ႇဢၢႆပိူၼ်ႈၼၼ်ႉ ၸွင်ႇတေႁဵတ်းပၼ်လႆႈယူႇၶႃႈႁႃႉ။